မႂ်ႇသုင် ဢူၺ်းၵေႃႉႁဝ်းၶဝ်ၶႃႈ ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းဢႃးတိတ်ႉ ဝၼ်းႁဝ်းၶႃႈလိုဝ်ႈၶႃႈၼေႃႈ။ မႃးဝႄႉသိုဝ်ႉၵႃႇၾႄး ၵေႃႇၾီႇ ယဝ်ႉၵေႃႈ တေမႃးဝႄႉၵိၼ်ၵူၺ်ႇတဵဝ်ၶႃႈ။ ၵူၺ်ႇတဵဝ်ၵႆႇ သႂ်ႇမႃးဢၢင်ႇၶၢင်လိပ်းၶႃႈၼေႃႈ။ ဝၢၼ်ၼႃႇၶႃႈ။ လၢၼ်ႉၶဝ်ယူႇဝႆႉတၢင်းထႅဝ်လမ်း 2 ၼႆႉၶႃႈၼေႃႈ။ ယဝ်ႉၵေႃႈ တေမႃးဝႄႉႁႆးၶူၼ်ႁူဝ်ၶႃႈ။ ၸဝ်ႈၽူဝ်မႃးဝႄႉႁႆးၶူၼ်ႁူဝ်ၶႃႈၼေႃႈ။ ႁႆးၶူၼ်ႁူဝ်ယဝ်ႉ ၵမ်းႁဝ်းၶႃႈ တေၵႂႃႇဝႄႉၵၢတ်ႇ ၵႂႃႇသိုဝ်ႉ ပုၼ်ႈတႃႇတေမိူဝ်းႁဵတ်းၵိၼ်ၶဝ်ႈသွႆးတႆး ထူဝ်ႇၽူးၼူၺ်းၼႆၶႃႈၼေႃႈ။ မိုဝ်ႉတီႈသွင် ပုၼ်ႈတႃႇဝၼ်းလိုဝ်ႈၶႃႈ။ ၼႆႉၵေႃႈ တေပဵၼ်ၼႃႈတႃတီႈဢၼ်ၶႃႈမႃးယုၵ်ႉ ၶဝ်ႈသွႆးတႆး သႂ်ႇယွတ်ႈထူဝ်ႇၶမ်းၶႃႈၼေႃႈ။ မိူဝ်ႈၽွင်းႁဵတ်းမီႇၵီႇမၼ်းတႄႉၵေႃႈ ဢမ်ႇတၼ်းလႆႈထၢႆႇယဝ်ႉၶႃႈၼေႃႈ။ ႁဝ်းၶႃႈတေၵႂႃႇသႂ်ႇၶိူင်ႈၵရိယႃႇမၼ်းၶႃႈၼေႃႈ။ ၼႆႉၵေႃႈ တေပဵၼ်မူသပ်းလႄႈတင်းၼိူဝ်ႉၵႆႇ ဢုပ်ႇလေႃးၵၼ်ဝႆႉၶႃႈ။ ႁဝ်းၶႃႈတေသႂ်ႇၼမ်ဢိတ်းၼိုင်ႈၶႃႈၼေႃႈ။ ပေႃးဝႃႈႁဝ်းၶႃႈႁဵတ်းၵိၼ်ၵူၺ်း ႁဝ်းၵဵၵ်ႉၸိုင်ၵေႃႈ သႂ်ႇၵိၼ်လႆႈၶႃႈၼေႃႈ။ သႂ်ႇထႅင်ႈယမ်ႇပႄႇယီႇၶႃႈၼေႃႈ။ သႂ်ႇယမ်ႇပႄႇယီႇ ထိုင်ထိုင်ၶႃႈ။ ယဝ်ႉၵေႃႈ တေသႂ်ႇထႅင်ႈမၢၵ်ႇၽိတ်ႉသူမ်ႈၶႃႈၼေႃႈ။ ပေႃးၽႂ်ၶႂ်ႈသႂ်ႇၵေႃႈလႆႈ ဢမ်ႇၶႂ်ႈသႂ်ႇၵေႃႈလႆႈၶႃႈၼေႃႈ။ ပုၼ်ႈသုၼ်ႇတူဝ်ၶႃႈတႄႉၶႃႈ ၵဵၵ်ႉသႂ်ႇၶႃႈ။ ယဝ်ႉၵေႃႈ ထူဝ်ႇလိၼ်ၽွင် ၽၵ်းၶီႈတူၼ်ႈႁွမ် ၸိူဝ်းၼႆႉၶႃႈ။ ယဝ်ႉၵေႃႈ ၽၵ်းၵၢတ်ႇလုင်းသွႆး ၽၵ်းႁေႃၶူဝ်ႈ ၼႆၶႃႈၼေႃႈ။ ဢရွႆႇၼႃႇၶႃႈ။ ဢူဝ်ႇၶေႇ ၼႆႉၵေႃႈ ၼႃႈတႃမၼ်းၵေႃႈ တေပဵၼ်ႁဵတ်းၼႆၶႃႈၼေႃႈ။ မႃးၵိၼ်ၸွမ်းၵၼ်ၶႃႈ။ ၶေႃဢၼုၺၢတ်ႈပႆၵိၼ်ၶဝ်ႈသွႆးတႆးၵွၼ်ႇၶႃႈၼေႃႈ။ မႃးၵိၼ်ၸွမ်းၵၼ်ၶႃႈ။ ဢရွႆႇၼႃႇၶႃႈ။ ပၢႆႉပၢႆး။